မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 22 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶႃႈလႆႈႁၢင်ႈႁႅၼ်းမႃး ၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ ၶၢဝ်ႇငၢဝ်းႁူဝ်ၼိုင်ႈၼႆႉတႄႉၵေႃႈ ၶွၼ်ႈၼမ်ႉပၢင်ႇလၢႆႇ ၽတ်ႉဢဝ်ၵူၼ်းၶဝ်ႈၵႂႃႇၼႂ်းမၼ်း မီးၵူၼ်းလူႉသဵင်ႈသၢႆၸႂ်ယဝ်ႉ ၸဵတ်းၵေႃႉၼႆၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆႉၶႃႈၼေႃႈ ၵႂႃႇၵိၼ်မူႇၵထႃႉ သမ်ႉယႅၵ်ႉတူၺ်းၼႃႈၵၼ်ႁေလႄႈ ႁဵတ်းႁႂ်ႈဢမ်ႇပဵင်းပေႃးႁၢၼ်ႉၸႂ်သေ လမ်းႁဵတ်းတီႈၵၼ် မီးၼၢင်းသၢဝ်ၵေႃႉၼိုင်ႈ ၺႃးယိုဝ်းထိုင်တီႈပေႃးလူႉသဵင်ႈသၢႆၸႂ်ၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပိူင်ပဵၼ်ၽေးသၽႃႇဝထႅင်ႈယဝ်ႉၼႆၶႃႈၼေႃႈ။ ၶွၼ်ႈၼမ်ႉလူင်ၶႃႈ ၽတ်ႉဢဝ်ၵူၼ်းဢၼ်ၵႂႃႇလႄႇၵႂႃႇဢႅဝ်ႇၵႂႃႇယဵမ်ႈပၢင်ႇလၢႆႇၼၼ်ႉၶႃႈ ၶဝ်ႈၵႂႃႇတီႈၼႂ်းပၢင်ႇလၢႆႇႁေၵေႃႈ တေႃႇထိုင်မိူဝ်ႈဝႃးၼႆႉ ႁူပ်ႉထူပ်းႁၼ်ၵူၼ်းလူႉသဵင်ႈသၢႆၸႂ်ၼႆႉ မီးၵႂႃႇ ၸဵတ်းၵေႃႉယဝ်ႉဝႃႈၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 4 ပီ 2025 တီႈပူၼ်ႉမႃးၼၼ်ႉၶႃႈ တီႈပၢင်ႇလၢႆႇတီႈၼိုင်ႈၶႃႈၼေႃႈ ဢၼ်မီးဝႆႉယူႇတီႈ ထႃႇထႃႇရႃႇ တၢင်းပွတ်းတွၼ်ႈတႂ်ႈၶွင်ၸႄႈမိူင်း ၼိဝ်းသဝ်းဝေးလ် ၸိုင်ႈမိူင်းဢေႃႉသတြေးလီးယႃးၼႆၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၶွၼ်ႈၼမ်ႉလူင်ႁၢဝ်ႈႁႅင်းဝႆႉၼႆသေလႄႈ မႃးၽတ်ႉဢဝ်ၵူၼ်းၶဝ်ႈၵႂႃႇၼႂ်းမၼ်း ႁဵတ်းၸိူင်ႉၼႆဢေႃႈ။ ပိူင်ပဵၼ်မိူဝ်ႈဝၼ်းသုၵ်းတီႈပူၼ်ႉမႃးၼၼ်ႉၶႃႈ။ ဢၼ်ၼႆႉၵေႃႈ မီးၵူၼ်းၵႂႃႇလႄႇၵႂႃႇဢႅဝ်ႇ ႁိမ်းၾင်ႇပၢင်ႇလၢႆႇၼၼ်ႉၶႃႈ ထုၵ်ႇၺႃးၶွၼ်ႈၼမ်ႉၼႆႉ ၽတ်ႉဢဝ်ၶဝ်ႈၵႂႃႇၼႂ်းမၼ်းႁေၵေႃႈ မီးၵူၼ်းလူႉသဵင်ႈသၢႆၸႂ်သီႇၵေႃႉၼႆၶႃႈ။ ၼႂ်းၼၼ်ႉပဵၼ်ၽူႈၸၢႆးသၢမ်ၵေႃႉလႄႈ ၼၢင်းယိင်းၼိုင်ႈၵေႃႉၶႃႈ။ ႁေၵေႃႈ ထႅင်ႈတီႈၼိုင်ႈၼႆႉသမ်ႉ ပဵၼ်တီႈဝဵင်းလိတ်ႉတိူၼ်ႇပႄႇ တၢင်းပွတ်းဝၼ်းဢွၵ်ႇၶွင် ဝဵင်းသိတ်ႉၼီႇ ၸိုင်ႈမိူင်းဢေႃႉသတြေးလီးယႃး ဢၼ်ၼၼ်ႉၵေႃႈ မီးၽူႈၸၢႆးၺႃးၶွၼ်ႈၼမ်ႉၼႆႉ ၽတ်ႉၶဝ်ႈၵႂႃႇၼႂ်းပၢင်ႇလၢႆႇ ႁဵတ်းၼႆၶႃႈ။ ၼႆႉၵေႃႈ တေႃႇထိုင်မိူဝ်ႈၶမ်ႈဝႃးၼႆႉၶႃႈၼႃႇ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ႁူပ်ႉထူပ်းႁၼ် ၵူၼ်းဢၼ်လူႉသဵင်ႈသၢႆၸႂ်တင်းမူတ်းၼႆႉ မီးၸဵတ်းၵေႃႉၼႆၶႃႈ။ မၼ်းတေပဵၼ်ၵူၼ်းတီႈပိူၼ်ႈၵႂႃႇလႄႇၵႂႃႇဢႅဝ်ႇပၢင်ႇလၢႆႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၼ်းဢၼ်ႁၢႆလၢႆဝႆႉၵေႃႈ တိုၵ်ႉမီးႁဵတ်းၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ပဵၼ်ၽူႈယႂ်ႇၵူၼ်းလူင်ၼႂ်းပိုၼ်ႉတီႈၶဝ်ၼႆႉၵေႃႈ ဢွၵ်ႇမႃးလၢတ်ႈဝႃႈ ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်လီမွင်ၸႂ် ၵဵဝ်ႇၵပ်းလူၺ်ႈလွင်ႈတၢင်းၽေးသၽႃႇဝ ဢၼ်လႆႈၵိူတ်ႇၶိုၼ်ႈပဵၼ် ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၶႃႈႁေလႄႈ ပေႃးဝႃႈမႃးတူၺ်းဝူင်ႈဝၢၵ်ႈၼႆႉသမ်ႉ မၼ်းပဵၼ်ၶၢဝ်းတီႈဢၼ်ပိူၼ်ႈလိုဝ်ႈႁိူဝ်ႉလိုဝ်ႈၸႂ် လိုဝ်ႈၵၢၼ်လိုဝ်ႈငၢၼ်းၵၼ် ပဵၼ်ၽွင်းဝၼ်းလိုဝ်ႈၼမ်ႁဵတ်းၼႆလႄႈ ပိူၼ်ႈၵေႃႈ ၵႂႃႇလႄႇၵႂႃႇဢႅဝ်ႇ ၼမ်ႉပၢင်ႇလၢႆႇၼၼ်ႉၼႃႇၼေႃႈ။ သမ်ႉလႆႈၵိူတ်ႇၶိုၼ်ႈပိူင်ပဵၼ်ႁဵတ်းၼႆသေလႄႈ ပဵၼ်လွင်ႈၸႂ်ဢမ်ႇလီ ယဝ်ႉၵေႃႈ မွင်ၸႂ်ၶေႃးၶူမ်ၸွမ်း ၼႂ်းၼႃႈႁေႃတေႃႇႁိူၼ်း ၵူၼ်းၸိူဝ်းဢၼ်လႆႈလူႉသဵင်ႈၵႂႃႇၼၼ်ႉ ႁဵတ်းၼႆၶႃႈဢေႃႈ။ လိူဝ်သေၼၼ်ႉၼႆၵေႃႈ ယင်းမီးလွင်ႈပၼ်ၾၢင်ႉထိုင်ပၼ် ၵူၼ်းတီႈတေၵႂႃႇလႄႇပၢင်ႇလၢႆႇ ၵႂႃႇလဵၼ်ႈၼမ်ႉပၢင်ႇလၢႆႇ ဝႃႈသင်ဝႃႈၸိူဝ်းၼႆႉၼႆၵေႃႈ ႁႂ်ႈလႆႈသတိ ပေႃးပဵၼ်လႆႈၼႆတႄႉၵေႃႈ ၶတ်းၸႂ်လဵၼ်ႈ တီႈဢၼ်မီးၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ဢဝ်ႁူမ်ႇလူမ်ႈပၼ် လႄႈ ဢၼ်တီႈၸဝ်ႈၼႃႈတီႈၶဝ်ဝႃႈ မၼ်းလွတ်ႈၽေးၵႃႈၼၼ်ႉၵူၺ်းၼႆၶႃႈၼေႃႈ။ မိူဝ်ႈလႂ်တီႈ ၽူႈမီးပုၼ်ႈၽွၼ်းၶဝ် မႃးပၼ်ၾၢင်ႉဝႃႈ ယႃႇပေလဵၼ်ႈၼမ်ႉ ယႃႇပေၶဝ်ႈၵႂႃႇထိုင် တီႈၼၼ်ႈတီႈၼႆႈၼႆၵေႃႈ ႁႂ်ႈလႆႈႁဵတ်းၸွမ်းၼင်ႇ ဢၼ်ၶဵင်ႈၶဵင်ႈၶႅင်ၶႅင်သေၵမ်း ၼင်ႇႁိုဝ်တေဢမ်ႇပဵၼ်ၽေးၼၼ်ႉ ဝႃႈၼင်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈဢေႃႈ။ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ ပီႈၼွင်ႉၶႃႈ မိူဝ်ႈလဵဝ် ၽေးသၽႃႇဝၵေႃႈ မၼ်းႁႅင်းၶႃႈၼေႃႈ လွင်ႈလၢၵ်ႇလၢၵ်ႇလၢႆးလၢႆးၵေႃႈ ၵိူတ်ႇၶိုၼ်ႈပဵၼ်မႃးၼေႃႈ။ ဢေႃႈၶႃႈ ပိူင်ပဵၼ်ၼႆႉ ပဵၼ်တီႈမိူင်းဢေႃႉသတြေးလီးယႃးၶႃႈၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ဢၼ်ၼႆႉၵေႃႈ ၵႂႃႇၵိၼ်မူၵထႃႉ ႁဵတ်းၼႆဝႃႈၼႆၼႃႇ။ သမ်ႉဝႃႈယႅၵ်ႉတူၺ်းၵၼ် ဢမ်ႇႁၢၼ်ႉၸႂ်တီႈၵၼ် ႁဵတ်းၼႆ ဢဝ်ၵေႃႈထိုင်တီႈႁဵတ်းတီႈၵၼ် ပေႃးမီးၵူၼ်းလူႉသဵင်ႈသၢႆၸႂ်။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 4 ပီ 2025 ၶၢဝ်းယၢမ်းၵၢင်ၶမ်ႈ 8 မူင်းပၢႆ 45 မိၼိတ်ႉၼႆႉၶႃႈ ၸဝ်ႈၼႃႈတီႈပလိၵ်ႈ ႁူင်းပလိၵ်ႈၶူဝ်းၶူတ်ႉ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းထုၵ်ႇၺႃးယိုဝ်း ထိုင်တီႈပေႃးလႆႈႁပ်ႉမၢတ်ႇၸဵပ်းႁၢဝ်ႈႁႅင်းသေၵေႃႈ ၶဝ်ႈယူတ်းယႃတူဝ်တီႈႁူင်းယႃ ႁဵတ်းၼႆၼၼ်ႉၼႃႇၼေႃႈ။ ႁဵတ်းၼၼ်ႁေလႄႈ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေ လႆႈၵႂႃႇၵူတ်ႇထတ်းၶႃႈ။ လႆႈႁူႉဝႃႈ ၵူၼ်းဢၼ်မၢတ်ႇၸဵပ်းၼၼ်ႉ ၸိုဝ်ႈႁွင်ႉဝႃႈ ၼၢင်းသၢဝ်ဝၼ်းဝိသႃ ဢမ်ႇၼၼ်ၵေႃႈ ၸိုဝ်ႈလဵၼ်ႈႁွင်ႉဝႃႈ တႅင်မူဝ်ႇ ဢႃႇယုလႆႈ 17 ပီၶႃႈ။ လႆႈႁူႉဝႃႈ ၸိူဝ်းၶဝ်ၼႆႉၶႃႈၼေႃႈ ဢွၼ်ၵၼ်ၵႂႃႇၵိၼ်မူၵထႃႉ တီႈသႅင်ႇလၢၼ်ႉတီႈၼိုင်ႈ ၼႂ်းပိုၼ်ႉတီႈၸႄႈဝဵင်းလမ်းလုၵ်ႉၵႃႇ ၸႄႈတွၼ်ႈပထုမ်ထႃးၼီး ႁဵတ်းၼႆ။ မိူဝ်ႈၽွင်းတီႈၶဝ်ႈလၢၼ်ႉၵႂႃႇၼၼ်ႉၶႃႈ လိူၵ်ႈလိူၵ်ႈၼႆႉၵေႃႈ သမ်ႉၺႃးၽူႈၸၢႆးၶႃႈၼေႃႈ ၸုမ်းၽူႈၸၢႆးၶဝ် ဢႃႇယုမွၵ်ႈ 20 ပီ ၸိူဝ်းၼႆႉၶႃႈ ၶဝ်ၼႆႉၵေႃႈ ၵိၼ်ယူႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ သေလႄႈ သမ်ႉလိူၵ်ႈလိူၵ်ႈ သမ်ႉဝၢႆႇၼႃႈၸူးၵၼ် ယႅၵ်ႉတူၺ်းမႅၼ်ႈၵၼ် ႁဵတ်းၼႆႁေၵေႃႈ ဢဝ်ဢမ်ႇႁၢၼ်ႉၸႂ် ဢမ်ႇပဵင်းပေႃးၸႂ် ဝႃႈႁဵတ်းသင်လႄႈ တူၺ်းၼႃႈ တူၺ်းၼႃႈႁဵတ်းသင်သင် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ဝၢႆးသေ ဢၼ်ၼၢင်းယိင်းသၢဝ်ၵေႃႉၼႆႉ လႄႈတင်းဢူၺ်းၵေႃႉဢူၺ်းသေၶဝ်ၵေႃႈ ၵိၼ်မူၵထႃႉ ၵိၼ်ႁၢၼ်ၸိူဝ်းၼႆႉယဝ်ႉယဝ်ႉၶႃႈၼေႃႈ။ ၶဝ်ၵေႃႈဢွၵ်ႇသႅင်ႇလၢၼ်ႉၵႂႃႇ ႁဵတ်းၼႆ။ ၵမ်းၼႆႉၵေႃႈ သမ်ႉလႆႈယႅၵ်ႉတူၺ်းၵၼ်ထႅင်ႈၵမ်းၼိုင်ႈ ႁဵတ်းၼႆ။ ၵမ်းၼႆႉ ၸုမ်းၾၢႆႇၽူႈၸၢႆးၸိူဝ်းၼၼ်ႉ ၶဝ်ၵေႃႈဢမ်ႇႁၢၼ်ႉၸႂ်သေၵေႃႈ ၶီႇလူတ်ႉၶိူင်ႈၼႆႉ လမ်းၸွမ်းၼၼ်ႉၶႃႈၼႃႇ။ လမ်းၸွမ်းႁႅဝ်ၵေႃႈ ၵႂႃႇထိုင်တီႈႁိမ်းႁွမ်း သဵၼ်ႈတၢင်းတီႈၼိုင်ႈ ႁဵတ်းၸိူင်ႉၼႆ။ ႁႅဝ်လႄႈ မီးၽူႈၸၢႆးၵေႃႉၼိုင်ႈၼႆႉၵေႃႈ ဢဝ်ၵွင်ႈၼႆႉဢွၵ်ႇမႃး ႁႅဝ်ၵေႃႈ ယိုဝ်းၵႂႃႇတီႈၸုမ်းၸိူဝ်းၼၢင်းယိင်းသၢဝ်ၶဝ်ၵေႃႉၼႆႉၼေႃႈ။ မီးၽူႈမၢတ်ႇၸဵပ်း မီးၽူႈမၢတ်ႇၸဵပ်းႁေ ၼၼ်ႉၼႃႇၼႃႇ။ ႁႅဝ်ၵေႃႈ မၢၵ်ႇၵွင်ႈၼႆႉ သမ်ႉၵႂႃႇထုၵ်ႇၺႃးသႂ်ႇ ၼၢင်းသၢဝ်ဝၼ်းဝိသႃႇၶဝ် တီႈၼႃႈၽၢၵ်ႇၶႃႈ။ ႁဵတ်းႁႂ်ႈမၼ်းၼၢင်းၵေႃႈ သဵၼ်ႈတူၵ်းလူတ်ႉၶိူင်ႈ ႁဵတ်းၼႆၵမ်းလဵဝ်ၶႃႈဢေႃႈ။ ႁဵတ်းၼၼ်ႁႅဝ်လႄႈ ၸုမ်းၸိူဝ်းဢၼ်ၶဝ်ယိုဝ်းၼၼ်ႉၶႃႈၼႃႇ ဝၢႆးသေႁဵတ်းယဝ်ႉ ၶဝ်ၵေႃႈၶိုၼ်းလႄႇႁူဝ်လူတ်ႉၶဝ် ႁႅဝ်ၵေႃႈႁေႃႈပၢႆႈၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးၼမ်ႉၸႂ်ၶဝ်ၶႃႈၼေႃႈ ၵေႃႈလႆႈဢဝ်ၼၢင်းသၢဝ်ဝၼ်းဝိသႃႇၼႆႉ သူင်ႇၵႂႃႇတီႈႁူင်းယႃ ၵူၺ်းၼႃႇဝႃႈ မၼ်းၼၢင်းၼႆႉၵေႃႈ လူႉသဵင်ႈသၢႆၸႂ်ၵႂႃႇ ၼႂ်းၶၢဝ်းယၢမ်းသိုပ်ႇမႃး ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈထၢမ် ၼၢင်းၵေႃႉၼိုင်ႈ ဢႃႇယုလႆႈ 36 ပီ ပဵၼ်မႄႈၶွင်ၼွင်ႉတႅင်မူဝ်။ ၵေႃႉပဵၼ်မႄႈၵေႃႈ ၶႆႈၼႄဝႃႈ ၸွမ်းၼင်ႇတီႈလႆႈႁူႉတႄႉၵေႃႈ ၼွင်ႉဢွၼ်ႇၵေႃႉၼႆႉၶႃႈၼႃႇ ၵႂႃႇၵိၼ်မူၵထႃႉ ၸွမ်းၸူႉႁၵ်ႉ လႄႈတင်းဢူၺ်းၵေႃႉ ၸိူဝ်းၶဝ်ၵေႃႈ တေမီးၵၼ်ယူႇႁႃႈၵေႃႉၶႃႈ။ မိူဝ်ႈၽွင်းတီႈၶဝ်ႈၵႂႃႇတီႈၼႂ်းလၢၼ်ႉၼၼ်ႉသမ်ႉၼႆလႄႈ ၵေႃႈႁူပ်ႉထူပ်းႁၼ် ၵူၼ်းၼုမ်ႇၸုမ်းၼိုင်ႈ ၼင်ႈၵိၼ်ယူႇ ႁဵတ်းၸိူင်ႉၼႆႁေ ၵမ်းၼႆႉ ႁၢမ်ႈယႅၵ်ႉတူၺ်းၼႃႈၵၼ် ယႅၵ်ႉမႅၼ်ႈတူၺ်းၼႃႈၵၼ် ၼႆဝႃႈၼႆၼႃႇ။ ၵမ်းၼႆႉ ၶဝ်ၵေႃႈႁၼ်ထိုင်ဝႃႈ ဢေႈ ငဝ်းလၢႆးဢမ်ႇပေႃးၶႅမ်ႉယူႇ ၶဝ်ၵေႃႈၵိၼ်ႁႅဝ်ၵေႃႈ ဢွၵ်ႇမႃးၼၼ်ႉၶႃႈၼႃႇ။ ၽိူဝ်ႇဝႃႈဢွၵ်ႇမႃးယဝ်ႉၼႆၵေႃႈ ၸုမ်းၸိူဝ်းၵူၼ်းၼုမ်ႇၶဝ်ၼၼ်ႉၼႆၵေႃႈ သမ်ႉၸွမ်းမႃး ၸွမ်းမႃးႁႅဝ်ၵေႃႈ ယိုဝ်းသႂ်ႇမွၵ်ႈသီႇၵမ်းၸိူဝ်းၼႆႉၶႃႈ။ ႁႅဝ်ၵေႃႈ မၢၵ်ႇၵွင်ႈၼႆႉ သမ်ႉတိူဝ်ႉၺႃးသႂ်ႇ တီႈၼႃႈၽၢၵ်ႇၶွင်ၼွင်ႉဢွၼ်ႇၵေႃႉၼႆႉၶႃႈၼေႃႈ။ မၼ်းပဵၼ်ၽွင်းတီႈၼွင်ႉဢွၼ်ႇၵေႃႉၼႆႉ ဝၢႆႇတူၺ်းၼႆၵေႃႈ မၢၵ်ႇၵွင်ႈၵေႃႈ ၶဝ်ႈၵႂႃႇတီႈၼႃႈၽၢၵ်ႇမၼ်းၼၢင်း ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းလႄႈ မၼ်းၼၢင်းၵေႃႈ သဵင်ႈသၢႆၸႂ်ၵႂႃႇတီႈႁူင်းယႃ ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ႁူႉငဝ်ႈငႃႇမၼ်း ႁႅဝ်ၵေႃႈ ႁူႉသၢႆငၢႆမၼ်းယဝ်ႉဝႃႈ ၸုမ်းၵူၼ်းႁၢႆႉၶဝ်ၼၼ်ႉ ယူႇဝႆႉတီႈလႂ် သင်သိင်ၸိူင်ႉႁိုဝ် ႁႄႉလႄႈ မီးၽႂ်လႂ်ၽွင်ႈ ႁဵတ်းၼႆၼႃႇၼေႃႈ။ တေႁႃၶေႃႈမုၼ်း လၢႆးႁူဝ်ယွႆႈႁူဝ်ယမ်မၼ်း ႁႅဝ်ၵေႃႈ တေဢဝ်မႃးပၼ်တူဝ်တၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၶႃႈဢေႃႈ။ တွၼ်ႈတႃႇၶၢပ်ႈတူဝ်ၶွင်ၼွင်ႉတႅင်မူဝ်ၼႆႉၶႃႈၼေႃႈ ၵေႃႈ ၸဝ်ႈၼႃႈတီႈၶဝ်ၵေႃႈ ဢဝ်သူင်ႇၵႂႃႇတီႈႁူင်းယႃသေ တေထတ်းပိူင်ပဵၼ်မၼ်းထႅင်ႈၵမ်းၼိုင်ႈ ႁဵတ်းၼႆဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ႁၼ်ထိုင်ဝႃႈပဵၼ်ၶၢဝ်ႇ တေလႆႈဝႃႈၸိူင်ႉႁိုဝ် လီၾၢင်ႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ မၼ်းၵေႃႈမီးလၢၵ်ႇလၢၵ်ႇလၢႆလၢႆးမႃးၶႃႈၼေႃႈ။ ယႅၵ်ႉတူၺ်းၼႃႈၵၼ်ဝႃႈသင်ဝႃႈၸိူင်ႉၼႆၵေႃႈ သမ်ႉဝႃႈဢမ်ႇႁၢၼ်ႉၸႂ်တီႈၵၼ်ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇလႆႈၾၢင်ႉယူႇၾၢင်ႉၵိၼ်ၵၼ်ၼမ်ၼမ် ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။